မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈမီးၾူၼ်လူင် လူမ်းႁႅင်း မၢၵ်ႇႁဵပ်းတူၵ်း လၢႆလၢႆတီႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ႁိူဝ်းမိၼ်တူၵ်းၼႆၼေႃႈ ပိူင်ပဵၼ်မိူဝ်ႈၼႆႉၵမ်းလဵဝ် မီးၵူၼ်းလူႉသဵင်ႈသၢႆၸႂ်ပႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈၼေႃႈ။ ဝၼ်းထီႉ 25 လိူၼ်ထူၼ်ႈ 4 ပီ 2025 ၼႂ်းဝၼ်းမိူဝ်ႈၼႆႉၶႃႈ ယူႇတီႈၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၾူၼ်လူမ်းလူင် မၢၵ်ႇႁဵပ်း တေၸၢင်ႈမႃး ၼႂ်းဝၼ်းထီႉ 27 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉ ဝႃႈၼင်ႇၼႆ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ တွၼ်ႈတႃႇၾူၼ်ဢၼ်တီႈတေၸၢင်ႈတူၵ်းႁႅင်း ၼႂ်းဝၼ်းထီႉ 27 ၼႆႉတႄႉၵေႃႈ တေပဵၼ်ၼႂ်းၸႄႈတွၼ်ႈတၢၵ်ႇ ၽႄႈ ၼၢၼ်ႈ ဢုတ်ႉတရတိတ်ႉ သုၶူဝ်ထႆး ၵမ်ႇၽႅင်ႇၽဵတ်ႉ ၽိၸိတ်ႉ ၽိသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ပိုၼ်ႉတီႈၸႄႈတွၼ်ႈ ဢၼ်တီႈၾူၼ်တေၸၢင်ႈတူၵ်း ၼႂ်းဝၼ်းထီႉ 28 တေႃႇထိုင်ဝၼ်းထီႉ 28 လိူၼ်ထူၼ်ႈ 4 ၼေႃႈ တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ၼႆႉသမ်ႉၶႃႈ တေပဵၼ်တီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၼၢၼ်ႈ ဢုတ်ႉတရတိတ်ႉ သုၶူဝ်ထႆး ၽိသၼုလူၵ်ႈ ၽိၸိတ်ႉ ၼၶွၼ်းသဝၼ် လႄႈ တၢၵ်ႇ ၸိူဝ်းၼႆႉၼႆၶႃႈဢေႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၼႆႉ တၢင်းၾၢႆႇၾိင်ႈၾႃႉရႃႇသီႇၶဝ် ၶၢတ်ႈလၢမ်းဝႃႈ မၼ်းတေၸၢင်ႈပဵၼ်ၾူၼ်လူင် လူမ်းႁႅင်း မၢၵ်ႇႁဵပ်းတူၵ်း ႁဵတ်းၼႆ ပေႃးဝႃႈမၼ်းပဵၼ်ႁႅင်းၼႃႇၼႆ မၼ်းၸၢင်ႈတိူဝ်ႉၶိုၵ်ႉတေႃႇသၢႆၸႂ်လႄႈ ၶူဝ်းၶွင်ငိုၼ်းၶမ်း ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၵၼ်ၼမ်ၼမ်။ မိူဝ်ႈၽွင်းတီႈၾူၼ်လူင် လူမ်းႁႅင်း ၾႃႉသႅၼ်ၾႃႉႁွင်ႉၼၼ်ႉ ယႃႇပေယူႇၵၢင်ပၢင်ႇၼႆၼေႃႈ၊ ယႃႇပေယူႇတႂ်ႈတူၼ်ႈမႆႉယႂ်ႇ ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်ပိူၼ်ႈတိုၵ်ႉၵေႃႇသၢင်ႈဝႆႉယူႇၼၼ်ႉ။ ၶေႃႈထီႉသွင်ၶႃႈ လူမ်းတေၸၢင်ႈႁႅင်း ယႃႇပေယူႇၸမ်ပၢႆႉၶူဝ်းသၼႃး တူၼ်ႈမႆႉ ဝႃႈသဝ်ၾႆးၾႃႉ ဝႃႈသင်ဝႃႈၸိူဝ်းၼႆႉ။ သင်ဝႃႈႁိမ်းႁွမ်းႁိူၼ်းႁဝ်းၶႃႈၼၼ်ႉ မီးသဝ်ပၢႆႉၶူဝ်းသၼႃး မီးတူၼ်ႈမႆႉ ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈသတိၼႆၶႃႈၼေႃႈ။ ထုၵ်ႇလီလႆႈႁဵတ်းႁိုဝ်ၵေႃႈ ႁဵတ်းသၢင်ႈၵႂႃႇ မိူၼ်ၸိူင်ႉၼင်ႇ ၵိင်ႇမႆႉၼႆႉ မၼ်းၽင်ယဝ်ႉၵေႃႈ ထုၵ်ႇလီတႅပ်းပႅတ်ႈၼႄ လႄႈၸိူဝ်းၼႆႉၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈ ၾိင်ႈၾႃႉရႃႇသီႇၼႆႉ မၼ်းလႅၵ်ႈလၢႆႈၼေႃႈ၊ မၢင်ဝၼ်းၵေႃႈ မႆႈႁွၼ်ႉၼႃႇၼႃႇ၊ မၢင်ဝၼ်းၵေႃႈ သမ်ႉပဵၼ်ၾူၼ်လူင်လူမ်းလူင်မႃးၼႆၼေႃႈ။ ဢမ်ႇသင်ထုၵ်ႇၵေႃႈ တေၸၢင်ႈႁဵတ်းႁႂ်ႈ ဢမ်ႇယူႇလီလႆႈ။ ၵွပ်ႈၼၼ် ႁႂ်ႈလႆႈသႂ်ႇၸႂ်လုမ်းလႃးတူၺ်းထိုင် ပၢႆးယူႇလီၵၼ်ပႃး ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆၶႃႈၼေႃႈ။ ၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၵၼ်လႄႈ လႆႈႁၢင်ႈႁႅၼ်းတူဝ်ၵၼ်ၶႃႈၼေႃႈ ၾၢင်ႉၵၼ်ဝႆႉၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၽေးၵိုင်ႉၵၢင်ႉၼေႃႈ။ ဢၼ်ၼႆႉၵေႃႈ ၵိူတ်ႇၶိုၼ်ႈပိူင်ပဵၼ်ၼႂ်းဝၼ်းမိူဝ်ႈၼႆႉၵူၺ်းၼႆၶႃႈ။ ႁိူဝ်းမိၼ်တူၵ်းၼမ်ႉပၢင်ႇလၢႆႇ မီးၵူၼ်းလူႉသဵင်ႈသၢႆၸႂ်ႁႃႈၵေႃႉ။ ဝၼ်းထီႉ 25 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 8 မူင်းပၢႆ 15 မိၼိတ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁိူဝ်းမိၼ်လဵၵ်ႉၶွင်ပလိၵ်ႈၼၼ်ႉၼႃႇၼေႃႈ ဢၼ်တၢင်ႇၵူၼ်းဝႆႉႁႃႈၵေႃႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ ႁႅဝ်ၵေႃႈ တူၵ်းသႂ်ႇၼႂ်းၼမ်ႉပၢင်ႇလၢႆႇ ဢၼ်မီးဝႆႉယူႇတီႈၼႂ်းဢိူင်ႇၶျႃႉဢမ်း ၸႄႈဝဵင်းၶျႃႉဢမ်း ၸႄႈတွၼ်ႈၽဵတ်ႉပူႇရီႇ ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈႁပ်ႉႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ႁႃႈၵေႃႉ ယဝ်ႉၵေႃႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းသေၵေႃႈ ႁႃငိူၼ်ႈငဝ်ႈလွင်ႈတၢင်းပိူင်ပဵၼ်မၼ်းၵႂႃႇ ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တိူဝ်ႇရီႇပေႃႇတႃႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈၼေႃႈ။ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။